သေၵေႃႈ ၼႄတီႈႁိူၼ်းတီႈယေး လဵၵ်ႉဢေႇႁဝ်း ပႆႇမီးၵေႃႉလႂ်သေ။ ၼႆႉၼႆႉ သၢမ်ဝၼ်းဝၢင်း ဢိူဝ်ႈၼေႃႈ ယွင်ႈၼႃႈၽၢႆႇဝၢၼ်တွၼ်ႈသၢင်ႈ ၵမ်းၶိူဝ်းတႄႉ ပႆႇလႆႈမီးၵေႃႉဢူၼ်ႈၼႃႈၽႃႈ ၵေႃႉသုၵ်ႈၼႃႈၵေႃႈ မိူဝ်ႈၵွၼ်ႇဢဝ်ၼမ်ႉသုၵ်ႈၼႃႈဝၢင်း မႅင်ႇပၼ်ၵေႃႈၸႂ်ႈ။ ပေႃးဝႃႈႁဝ်းလႆႈသူႇၼွင်ႉမိူဝ်းတႄႉၼေႃႈ ၵေႃႈၵွၼ်ႇထလေႃးမႄႈမႃႇတႃႇ ႁဝ်းပီႈတေပႂ်ႉၸွမ်းႁပ်ႉႁွင်ႈၼႃႈႁွပ်ႇ ဢဝ်လုၵ်ႈပႂ်ႉလုၵ်ႈပႃးသေၵႅၼ်ႇမိူင်းၸဝ်ႈၶုင်း ၼၼ်ႉ ၼၼ်ႉ ၼႆႉတီႈၼႆႈ သၢမ်ၶိုၼ်း ယိင်းဝၢင်းယႃႇ ပီႈၼွင်ႉတႃႇၼွင်ႉၶႃႈ လွင်ႈယႃႇတိၵႃႇ သၢႆသိူဝ်ႇငိုၼ်းၶႆႈ ပီႈတႆးၵမ်းၶိူဝ်းဝၢမ်ႈလူဝ်ႇ မွင်ၵွၼ်ႇၼေႃႈ တႃႇတေလိုပ်ႈလမ်းၼွင်ႉၶမ်း တီႈတိုၼ်းဝၢမ်ႈသွၼ် ၼွၼ်းၵေႃႈယင်းပႆႇလပ်း ၼၼ်ႉတိုၼ်းႁၼ်ယဝ်ႉသူ။ ဢၼ်ၼႆႉ သွမ်းမႃးသွမ်းယဝ်ႉ ၶမ်းၼွင်ႉဢိူၺ်း ပီႈ ၶႅၼ်းတေႃႈယၢၼ် ထၢင်ႇတၢင်းပုၵ်ႉၵူႈပုၵ်ႉလႅင်း ပီႈတေသမ်ႉဢွၼ်ၼွင်ႉယၢၼ် တီႈၼႂ်းမဵဝ်းဝဵင်းႁဝ်း ၵမ်းၼႆႉ ၶမ်းၽၢတ်ႇသေမႃးလႄႈ ၼွင်ႉသေမႃး။ ၼႆႉၼႆႉၼၼ်ႉၵေႃႈ ပၼ်သမ်ႉၼွင်ႉၵေႃႈ ႁႅၼ်းဢဝ်ၶွၼ်ႇ တွတ်ႇဢသၢၵ်ႈထူင်ယႂ်ႇၼၼ်ႉလႄႈၵေႃႈ ယႃႇသမ်ႉပၼ်ပေႃႈလေႃး မႄႈၶမ်းၼွင်ႉ ပေႃႈလႆႈယိၼ်းသတၢင်ႇဢွၼ်ႇသွင်ၼွင်ႉလေႃးပႃး။ သႃႇယႃႇထမ်ႇမႃႇ ၶိူဝ်းပီႈတေပႂ်ႉၼၢင်း ၼွင်ႉႁိမ်ႁူဝ်ဝၢင်း ၼွင်ႉၼၢင်းပီႈႁဝ်းၶဝ်သေသေ မွၵ်ႇၸမ်ပေဝၼ်းၶမ်း ၼွင်ႉယႃႇပေၵုမ်းၵျေႃႇယၢၼ်ၼႃႇၼွင်ႉ ၼွင်ႉၼႃႇ။ မိၼ်းၼႆႉၼႆႉ တႄႇပွၼ်ႈသၢမ်ၶိူဝ်း တိၼ်ပႆဝၢင်းၶဝ်ႈ တိၼ်ပႆသွမ်းႁဝ်း ႁဝ်းၼေႃႈ ပိမ်ႇလႆႈမီးလွင်ႈၶိူဝ်းလုတ်ႈၵႄႇၶိူင်ႈ သႂ်ႇပီႈႁဝ်း တႄႇမိူဝ်ႈပုင်ႇတွၼ်ႈ ၶႃႈပၢၼ်တွင်ႈတႃႇတုမ် သူၼေႃႈ တီႈၽွႆႈမႆႉၵုတ်ႉၼႃႇ ၵုင်ႇၶႅၼ်း ၶွတ်ႇပွတ်းပၢႆ။ ယိင်းၼၼ်ႉဝႃႈ ၼေႃႈ တႅမ်ႈၼူၵ်ႉၵႃႇထူဝ်ႇ ၼူၵ်ႉၵႃႇဝႅၼ် လႅၼ်ႈလူင်းတီႈၸွမ်းၶူင်းယၢၼ်း ႁူမ်ႈတင်းလုၵ်ႈၵဵဝ်ႇယၢၼ်ၶမ်း ၵွပ်ႈလမ်းႁွင်ႈမေႃး ပီႈဢိူၺ်း တွင်းလေႃး သေႃးသဵင်ၼၼ်ႉႁွင်ႉ။ ဝီႇတီႇဝႃႈၼေႃႈ သၢမ်ဝၼ်းၼွင်ႉၵဝ်လၢတ်ႈၼႃႈၵႂႃႇတေႃႇၽႃႇ မႆႉၼုမ်ႇတွၼ်ႈၸွမ်းမႃး ၶႃႈပၢၼ်ၼႃႈတွင်ႇတီႈလုၵ်ႈလွႆၵွင်ႈ။ ဝၢင်းမႃးၼၼ်ႉၼႃႇ သဵင်ႁႂ်ႈပေႃးလႆႈသဵဝ်ႈ ႁွတ်ႈႁၼ်ၼႃႈႁွတ်ႈယေး တဵၼ်းပေႃႈလေႃးမႄႈ ပႂ်ႉမႃး ပႂ်ႉထွင်ႇလုၵ်ႈ ပႂ်ႉလုၵ်ႈပႃး သိၵျႃႇၽၢၼ် ၼၢင်း ၼွင်ႉဢိူၺ်း ပီႈၵႅမ်ႈၺၢၼ်ႇၵူဝ် ၸဝ်ႈႁဵၼ်းပုၵ်ႉၶူဝ် ပုၵ်ႉလဵင်ႉဝၼ်းယၢၼ် ယိုဝ်းဝဵင်းသူႇလဵင်ႉ။ ၼႆႉၼၼ်ႉၵေႃႈ ပီႈတေဝႃႈ ၼၢဝ်ၶမ်း ၵဝ်လႃႈ သီၸွမ်းမၼ်း ၼႂ်းၵုင်းၵွင်း ဢၼ်လူမ်းထူဝ်း ပီႈတေၸူဝ်ႈၼၢင်း တမ်းယဝ်ႉယဵင်ႈၶမ်း မိူဝ်ႈၵွၼ်ႇ လုၵ်ႈၽူၺ် မီးသွမ်ႈသွမ်ႈ ဢၼ်ပုၼ်ႈၼႆႉ ပီႈၶမ်းႁွမ်ဢိူၺ်း။ ႁဝ်းပီႈတေသမ်ႉလွမ်ယၵ်ႉ တၢင်းႁၵ်ႉဢၼ်ၼႆႉ ၸၢႆးပီႈမီးၸိူင်ႉႁိုဝ်ၼႆၵေႃႈ ပေႃးဝႃႈမၼ်းဝၵ်းတူၼ်ႈၼႂ်းပုၼ်ႈၸႂ် ၸွင်ႇမိူဝ်းလၢတ်ႈၼႄၶမ်းၼႃႇ ပီႈၼႄၶမ်း။ ၵူၼ်းသၢမ်ၼွင်ႉၵဝ် ပီႈၸႂ်ဢူၺ်းမၢၼ်ႇယႃႇ ၶႄႇၶႅၼ်ႇၼွင်ႉၵဝ် လၢတ်ႈယူႇတီႈၼႆႈ မွၵ်ႇလၢတ်ႈၼႆႉ မဵဝ်းၵၽူဝ်ႇ တၢၼ်ႇယၢၼ်ယၢၼ်မႃးလႄႈ ပီႈယၢၼ်ပုၵ်ႉၶူဝ် ဢၼ်သူလႄႈ ႁဝ်းယဵပ်ႇၵိၼ်ယၢင်ႇဝၢင်းၶႃႈ။ ယိင်းၼႃႈၼွင်ႉဢိူၺ်း ၼေႃႈ ၸိုင်ႁႂ်ႈပေႃးလႆႈၸဵဝ်းလႆႈမိူဝ်းႁွတ်ႈထိုင် တီႈၼၼ်ႈတီႈသဝ်း တဵၼ်းႁွတ်ႈမိူင်းႁပ်ႉပီႈႁဝ်း သၢင်ႇသဝ်းယူႇသေႇသေႇ မွၵ်ႇသမ်ႉပေႇဝၢၼ်ႇဢိူၺ်း ၼွင်ႉၼၢင်းယႃႇဢဝ်ထၵ်းမၼ်းၵႆ ပေႃးယိင်းၼွင်ႉဢဵၼ်းႁူမ်ႈၸွမ်းပႆမၼ်း ပေႃးဝႃႈၼၼ်ၵေႃႈ သၢႆသူပ်းၶဝ် သၢႆၵႂၢမ်းမၼ်းၼွင်ႉ တီႈဢဵၼ်းပီႈသႂ်ႇယူႇၼႆၵေႃႈ ၶႅၼ်းတေႃႈႁဵၼ်းဢဝ်ၶိုၼ်ႈၶူၼ်ႉၼွင်ႉလႄႈ တီႈတီႈသူၼွင်ႉၵႂႃႇယဝ်ႉ။ ၼွင်ႉတေႁဵၼ်းၶိုၼ်ႈၶူၼ်ႉၼွင်ႉသေ ၸွမ်းတီႈၸၢႆးၵမ်ႉၶိုၼ်းမိူဝ်ႈၼႆႉ ၶႅၼ်းတေႃႈ ၶႂ်ႈထွမ်ႇတူၺ်းငိၼ်းၼႃႇၼႆ ၼွင်ႉတေႁဵတ်း မၢၵ်ႇၽႅၵ်ႇပၼ်ၸွမ်းဢၼ်ၼွင်ႉတေမိူဝ်းၸွမ်းပီႈၼၼ်ႉ။ တၢင်း ဝူၼ်ႉဢမ်ႇႁူမ်ႈငိုၼ်း ပိူၼ်ႈလၢတ်ႈႁဝ်းယႃႇၶတ်း တၢင်းႁၼ်ဢမ်ႇႁူမ်ႈသဵၼ်ႈ ယႃႇတၢပ်ႈလဵၼ်ႈႁဵတ်းႁူၺ်ႈ တၢင်းၵျၢမ်ႇဢမ်ႇႁူမ်ႈသၢႆ ယႃႇၵႃႉၶၢႆႁူမ်ႈၵုၼ်ႇ တၢင်းၵိၼ်းဢမ်ႇမႃးမိူဝ်ႈသႃႇ တၢင်းၵႂႃႇဢမ်ႇမႃးမိူဝ်ႈတၼ်း တၢင်းတၢႆဢမ်ႇပႂ်ႉမီးမၢၵ်ႈ ဢႃႇယုဢသၢၵ်ႈ ဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇတႄႇငဝ်း တေႃႇထိုင်ပၢႆသေလႄႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်သိုပ်ႇသူင်ႇယိုၼ်ႈပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ႁၼ်တၢင်းဢယေးယႂ်ႇ တီႈပဵၼ်ပီႈၸေး ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးၵေႃႈ ၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းယဵၼ်ႇငႄႈ ၵႂၢမ်းဢေႃႈ ၵႂၢမ်းၶႃႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး တူဝ်တိတ်း တူဝ်တွင်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်းတွၼ်း ပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မႅၼ်ႈ ၶွင်ၵတ်း ၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ဢေႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵႂႃႇၽႅဝ်တီႈလႂ် ယႃႇပေလိုမ်းလွင်ႈၼႃႈ ၵွပ်ႈၶၢဝ်းတီႈၽႃႈ ထိုင်ၸၢႆးႁဝ်းမိူဝ်းၵႂႃႇ။ ဢွၼ်ၸဝ်ႈၶီႈၸႂ် ဢဝ် ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ ႁဝ်းၵႂႃႇမႃးႁူပ်ႉထူပ်းထိုၵ်ႇၺႃးၵၼ် ၼႂ်းဝၼ်းမိူဝ်ႈၼႆႉ တီႈငဝ်းၶၢဝ်းၼႃႇလီႇၵွင်မွင်းယၢမ်းမႃးၵေႃႈ လႆႈယိၼ်းၼမ်ၵႂၢမ်းတႆးပၢၼ်ၵဝ်ႇ ၶိူဝ်းသွင်သဵၼ်ႈ ဢဝ်မႃးၵိဝ်ႇမႃးလဵဝ်သႂ်ႇၵၼ် ယိင်ႈလဵဝ်ယိင်ႈၶႅၼ်းမၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးၵမ်ႉၶိူဝ်းလႄႈ ၼၢင်းၸၢမ်ၶိူဝ်း ဝွၵ်းဝၢၵ်ႈပဵၼ် ၼမ်ၵႂၢမ်းတႆးပၢၼ်ၵဝ်ႇသေလႄႈ လႆႈယိၼ်းသဵင်ၵွင်မွင်း ၵႂၢမ်းဢဵၼ်ႁႄႉ ၶွင်ပီႈၼွင်ႉတႆးႁဝ်း မဝ်ႇၵႃႉၵဵဝ်ႇၸႃႉ လေႃႇမုၼ်တူၼ်ၸႂ်ပၼ်ၵေႃႈ ၼမ်ၵႂၢမ်းၶွင်ၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢဝ်ၸုပ်ႈသႅၼ်းယႂ်ႇၶိုၼ်ႈမႃးၶႃႈၼေႃႈ။ ၸိူဝ်းၸႃႉပဵၼ်မႄႈထဝ်ႈဢႃႉ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ပဵၼ်မႄႈထဝ်ႈၼၢင်းၼၢင်း မႄႈထဝ်ႈသႅင်လိုၼ်းၶမ်း ၸႃႉၸိူဝ်းၼႆႉဢႃႉ ပိူၼ်ႈပဵၼ်မႄႈထဝ်ႈၵၼ်မူတ်းယဝ်ႉဢႃႉ ၸႃႉၸိူဝ်းၼႆႉၵူၺ်းၼႃႇ။ ၼမ်ၵႂၢမ်း လႆႈထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇ။ ၸိုဝ်ႈၼမ်ၵႂၢမ်းဝႃႈ ယႃႇပေလိုမ်းၼွင်ႉၼႃႈ မႄႈထဝ်ႈႁဝ်းၶႃႈ လႆႈတုၵ်းယွၼ်းၵၼ်မႃးလၢႆဝၼ်းယဝ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ လႆႈထၢၵ်ႈလူင်းၵျွင်းၵၼ်ၼႆၵေႃႈ ၼင်ႇႁိုဝ်တေလႆႈမူၼ်ႈလႆႈပျေႃႇ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ပၢၼ်ၵူၼ်းႁဝ်းၼၼ်ႉၶႃႈ။ ၼင်ႇႁိုဝ်တေလႆႈသႃႇယႃႇသိူဝ်းၸႂ် ယူႇယၢၼ်ၵႆယေႃးၵႃႇ တၢင်းပဵၼ်ၽေးၶဵၼ်ဢၼ်ႇတရႄႇသေလႄႈ တၢင်းတေတၢင်းၵေႃႇတၢင်းႁဵတ်း ဢၢင်ႈသၢင်ႈပွင်လွင်ႈလႂ် ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ဢမ်ႇလႆႈတုၵ်ႉၶယွပ်ႇၵိၼ်း ၵဵဝ်ႇလူၺ်ႈၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢၼ်ဝႃႈၼၼ်ႉၵေႃႈ လႆႈယူႇလီမၢၵ်ႈမီးၵၼ် လႆႈၸႂ်ႉလႆႈၸမ် လႆႈႁပ်ႉၶၢမ်ႇဢဝ်ၵုသူဝ်ႇၽွၼ်းလီၵၼ်ဢေႃႈ ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵဝ်ယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PAN KAO ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၵ်းႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးသေလႄႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ ၼင်ႇႁိုဝ်ၽႃႇသႃႇ ၽိင်ႈထုင်းတၢင်းႁၢင်ႈလီ သႃႇသၼႃႇၽိင်ႈထုင်းတၢင်းႁၢင်ႈလီ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း ၸိူဝ်ႉၶိူဝ်းတႆးႁဝ်းၶႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈတူၵ်းယၢပ်ႇတူၵ်းၽၢၼ် လွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၽၢတ်ႇဝၢၼ်ႈယၢၼ်မိူင်း ယူႇၸွမ်းၽႃႇသႃႇ ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ၶႅၼ်းတေႃႈဢဝ်ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈႁဝ်းၶႃႈမႃး ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ၶႅၼ်းတေႃႈယိပ်းယိုၼ်ႈသူင်ႇပၼ်လုၵ်ႈပၼ်လၢၼ် ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃႁႆႇၵွင်ႁႆႇမွင်း မေႃၵႃႈၼူၵ်ႉၵႃႈတူဝ်ၵေႃႈယဝ်ႉ မေႃဢေႃးမေႃၶႃးသူပ်း မေႃဢႃႇၼႃႇမေႃယုမ်ႉၵေႃႈယဝ်ႉ ႁႂ်ႈမီးတၢင်းယဵၼ်ႇငႄႈ ႁူႉၸၵ်းၵႂၢမ်းပေႃႈၵႂၢမ်းမႄႈ ႁူႉၸၵ်းဢေႃးၶႃႈ ၼပ်ႉယမ်တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇၽူႈယႂ်ႇၵူၼ်းလူင် သြႃႇသမႃး ၼႂ်းဝၢၼ်ႈၼႂ်းၼႃး။ ဢူဝ်ႈ ၼႆႉပိူၼ်ႈႁွင်ႉဝႃႈ ပဵၼ်ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းလူး။ ၵူၺ်းၼႃႇဝႃႈ ပေႃးႁဝ်းၶႃႈ ဢမ်ႇႁၼ်တၢင်းဢယေးယႂ်ႇယဝ်ႉ ပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢလူဝ်း မိူၵ်ႈမိူၵ်ႈလိူင်ႇလိူင်ႇ ႁဵတ်းၵႃႈဝႃႈၵႃႈပဵၼ် ၸွမ်းၵူၼ်းမိူၵ်ႈၵူၼ်းလိူင်ႇၵႂႃႇယိူင်ႈပိူၼ်ႈ ၶႂ်ႈပဵၼ်သထေးၸူဝ်ႈၽႃႉမႅပ်ႈမိူၼ်ၼင်ႇပိူၼ်ႈ ၸႃႉၸိူဝ်းၼႆႉ လႅၼ်ႈၶဝ်ႈသႅင် သုရႃႇပီႇယႃႇၼမ်ႉမဝ်း ၵိၼ်လဝ်ႈၵိၼ်ယႃႈယူႇတႃႇသေႇ ၸႃႉၸိူဝ်းၼႆႉ တႃႇၶိူဝ်းႁဝ်းတေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ တႃႇတီႈတေမီးၵူၼ်းလီၵူၼ်းမျၢတ်ႈ ၵူၼ်းၵတ်ႉၵူၼ်းၶႅၼ်ႇ ပိင်ႇၺႃႇလႅၼ်ႇလူင်ႉလႅၼ်ႇ တႃႇတီႈတေမႃးသိုပ်ႇဢဝ်ၶိူဝ်းႁဝ်း ယၢပ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈမိူင်းလႂ် ၸိူဝ်ႉၶိူဝ်းလႂ် ၼႃႈႁိူၼ်းလႂ် ပေႃးလႆႈၵႂႃႇသုၵ်ႉယုင်ႈယူႇၼင်ႇၼၼ်တႄႉ ၵုမ်ႇလူၺ်ႈၵိၼ်သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃးယႃႈ ၽိတ်းပိူင်ႁိူင်းၵိူင်း ယူႇၼႂ်းမၢႆမီႈဝၢၼ်ႈမိူင်းသေလႄႈ မိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇႁူႉၸၵ်းၽြႃးတြႃးသင်ႇၶႃႇ ဢမ်ႇႁူႉၵုင်ႇသြႃႇတေႇဝတႃႇ သြႃႇသမႃးပေႃႈမႄႈယဝ်ႉ ၶိူဝ်းႁိူၼ်းၽႂ် ၶိူဝ်းႁိူၼ်းမၼ်း ၸိူဝ်ႉၶိူဝ်းၽႂ် ၸိူဝ်ႉၶိူဝ်းမၼ်းၵေႃႈ တေယုပ်ႈယွမ်းၵႂႃႇတိၵ်းတိၵ်းၼၼ်ႉယဝ်ႉၼေႃႈ။ ဢၼ်ၼႆႉ ဢမ်ႇလႆႈသဵမ်ႈလႆႈၼႄၶႃႈ။ ၵူၺ်းၼႃႇဝႃႈ ႁႂ်ႈပီႈၼွင်ႉတႆးႁဝ်း လႆႈႁၼ်တၢင်းဢယေးယႂ်ႇ လွင်ႈၼႆႉသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွမ်ႉမူၼ်ႈတူၼ်ႈၸႂ် ၵူမ်ႈၵွမ်ႈၼွမ်းဝႆႈ ၵူႈၸဝ်ႈၵူႈပႃးသေလႄႈ သျႄးပၼ်ၼမ်ၼမ်ၶႃႈ။ မွင်တီႈမွင်တၢင်း ၸိူဝ်းၸႃႉလႆႈပွင်ႇလႅင်းပၼ် တၢင်းၼႂ်းႁူင်းပွႆႇသဵင် ဢွၵ်ႇမႃးပဵၼ်ဝူင်ႈဢေႃႈ ပေႃႈၸေးလေး ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ် တီႈလႆႈပွင်ႇလႅင်းၼႄပၼ်ၶႃႈ။ ၵွပ်ႈပိူဝ်ႈမွင်တီႈမွင်တၢင်း ႁူင်းပွႆႇသဵင်ၵေႃႈ ၶိူင်ႈပိူၼ်ႈၵွႆၼႄႇ ၺႃးၽႃႉၽႃႇၵေႃႈမီး ၸႃႉၸိူဝ်းၼႆႉ ၽႆးမႃးၼႄႇ ၸႃႉၸိူဝ်းၼႆႉၵေႃႈမီး မွင်တီႈမွင်တၢင်းၵေႃႈ ၼမ်ႉလုပ်ႇၼမ်ႉၼွင်း မၼ်းပဵၼ်ၼင်ႇၼႆၶႃႈ။ ပီႈပွင်ႇလႅင်းၼႄပၼ်ၼႆၵေႃႈ ၶႃႈႁဝ်းၵေႃႈ ၸူမ်းသိူဝ်းၼႃႇ ပီႈၼွင်ႉႁဝ်းၶႃႈ။ သင်ၸိူင်ႉၼင်ႇဝႃႈ ပိူၼ်ႈလႆႈပွႆႇသဵင်ပၼ်ယဝ်ႉၼႆၵေႃႈ ၵူႈပွင်ႇလႅင်းပၼ်ထႅင်ႈပၢတ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်းၼေႃႈ။ ယဝ်ႉ မိူဝ်ႈၼႆႉ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်မုင်းၵုသူဝ်ႇၶႃႈ တီႈလႆႈႁဵတ်းဢၢင်ႈသၢင်ႈပွင် ၼႂ်းလိူၼ် 10 မူၼ်း မိူဝ်ႈဝႃး ပူၼ်ႉၵႂႃႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ လႃႈဝီႇတဵင်ႇ ပွႆးသွမ်းတေႃႇလူင်လႄႈ ပူႇသိၼ်ၼၢႆးသိၼ်ႁဝ်းၶႃႈ ၵႂႃႇၼွၼ်းၵၢၼ်ႇၼွၼ်းၵျွင်း သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း။ ယဝ်ႉၵေႃႈ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃး တီႈလႆႈၵႂႃႇၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် လႆႈၵႂႃႇၵၢပ်ႈသွမ်းၵၼ်ပႃး သႃႇထု ဢၼုမေႃးတၼႃႇၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းပုတ်ႉတႁူး ဝၼ်းပုတ်ႉ တီႈ 18 လိူၼ်ပီႈၼွင်ႉတႆးႁဝ်းၶႃႈ တီႈပဵၼ်လိူၼ် 10 လွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်း။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 10 ၶိူဝ်းတႆးႁဝ်းၶႃႈ 10 မႂ်ႇ 10 လွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပုတ်ႉတႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပုတ်ႉတႁူး ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ၵူၺ်းၼႃႇဝႃႈ သိုပ်ႇႁဵတ်းၵႂႃႇ ယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင် ပဵၼ်ၼင်ႇၼႆဢေႃႈ။ ပုတ်ႉတႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုတ်ႉတႁူး ၶိူဝ်းတႆး ပိူၼ်ႈလႄႇၵၼ်ႁဵတ်းႁႅၵ်ႈ ပိူၼ်ႈလႄႇၵၼ်ငိူင်ႉဝႄႈဢေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶဝ်ႈဢေႃႈ။ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼိူဝ်ယေးၼိူဝ်လွင်ႈၵႂႃႇတမ် ဢမ်ႇလီႁဵတ်းၶႃႈ။ လွင်ႈၼႆႉ လီငိူင်ႉဝႄႈပႃးဢေႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃဢေႃႈ။ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ ပဵၼ်ဝၼ်းမႁႃႇသရေႃးၵ ဝႃႇၸႃႇ ၼမ်ႉၵႂၢမ်း ဝၸီႇၵမ်ႇ မီးတၢင်းသဵတ်ႈၸႃႇ ဢမ်ႇလီၸႂ်ႉၼမ်ႉၵႂၢမ်းဝႃႇၸႃႇ ၶိၼ်းၵၼ်ဝႆႉ ပၼ်ၵတိသဵတ်ႈၸႃႇၵၼ်ဝႆႉ ဢမ်ႇလီႁဵတ်းၶႃႈ။ မၼ်းလီၼပ်ႉယမ် ပီႈၼွင်ႉႁဝ်းၶႃႈ။ မၼ်းမိူၼ်ၼင်ႇတီႈႁဝ်းလႆႈဢုပ်ႇၵႂႃႇ ၽႂ်မႃးပၼ်ၵတိသဵတ်ႈၸႃႇႁဝ်း ၺႃးဝၼ်းမိူဝ်ႈၼႆႉ ယုမ်ႇလႆႈ ယမ်လႆႈၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႇပႃး ပႅၵ်ႉသမ်ႉဝႃႈပဵၼ် 1 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း။ ၽႂ်လႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇ မၼ်းပဵၼ်မင်ႇၵလႃႇၼႆလႄႈ ၵမ်းလိုၼ်းသုတ်းမႃးၵေႃႈ ၵမ်းလုၵ်ႈပၢႆးပႅတ်ႈဝႃႈ ၵမ်းမေးပၢႆးပႅတ်ႈၽူဝ်ဝႃႈ ၽူဝ်ပၢႆးပႅတ်ႈမေးဝႃႈၼႃႇၼေႃႈ။ မိူဝ်ႈၼႆႉ ၸႃႉၸိူဝ်းၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇၸိူဝ်ႉၸႃႉပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မႃးဝႆႉ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်း မိူဝ်ႈဝႃးၼႆႉၵေႃႈ လႆႈပူႇၸေႃႇၵူဝ်းၵွႆႇတႆႈၵႂႃႇယဝ်ႉ ၼႂ်းဝၼ်းလိူၼ် 10 မူၼ်း လႃႈဝီႇတဵင်ႇ ပွႆးသွမ်းတေႃႇလူင် လိူၼ်မူၼ်းၼႂ်းၵၢင်ဝႃႇ ၼႂ်းပီသႃႇသၼႃႇ 2567 ဝႃႇ ၶႅမ်ႉလီၼႃႇ။ မိူဝ်ႈဝႃးၼႆႉ ၸိူဝ်ႉၸႃႉလႆႈတႆႈပႅတ်ႈ ၸိူဝ်ႉၸႃႉလႆႈတႆႈ ဢၼ်ၼႆႉၶႃႈၼေႃႈ။ ႁႃတၢင်းႁိူင်းပိူင်းသႂ် တၢင်းၶိုၼ်ႈယႂ်ႇ တၢင်းမၢၵ်ႈမီး တေႃႇၵၢမ်ႇၸတႃႇဝႃႇသၼႃႇ တၢင်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၵၼ် လိူၼ်မူၼ်းပၢႆး ပေႃးၸိူဝ်ႉၸႃႉလႆႈဢၢပ်ႇၼမ်ႉမေး ဢၢပ်ႇၼမ်ႉပီၵၼ် ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇသႃႇထုၸွမ်း ၸိူဝ်ႉၸႃႉလႆႈလွင်းသွမ်းၶဝ်ႈသွမ်းသၢၼ် လႆႈၵုသူဝ်ႇပဵၼ်သွင်သၢမ်တူပ်းပုၼ်ႉ ၸဝ်ႈသြႃႇ ၸဝ်ႈသင်ႇၶႃႇယႁၢၼ်းၵေႃႈ လႆႈဢဝ်ၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းၼႃးထႅင်ႈ သႃႇထု ဢၼုမေႃးတၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၸိူဝ်ႉၸႃႉလႆႈဢဝ် မၢၵ်ႇမႆႉ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ႁူမ်ႈႁွမ်းပွင်း လူႇၵၢပ်ႈဢၢပ်ႈတေႃႇလၢဝ် ၵူႈႁူၺ်ႇႁူၺ်ႇ တီႈမႃးၸူႉတုမ်ပွင်လေႃးၵၼ် ၼႂ်းဝၼ်းလိူၼ် 10 မူၼ်း မိူဝ်ႈဝႃး လႃႈဝီႇတဵင်ႇ ပီႈၼွင်ႉႁဝ်းၶႃႈၼေႃႈ။ တေႃႈၼႆႉၵႂႃႇ ပေႃးယဵပ်ႇယၢင်ႈၶဝ်ႈၼႂ်းလိူၼ် 10 လွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တေမီးဝၼ်းၵျႃႇသပတေး ဝၼ်းၽတ်းတီႈ 19၊ ဝၼ်းၸၼေႇ ဝၼ်းသဝ်တီႈ 21၊ တၼင်းလႃႇ ဝၼ်းၸၼ်တီႈ 23၊ ဢင်ႇၵႃႇ ဝၼ်းၵၢၼ်းတီႈ 24၊ ၵျႃႇသပတေး ဝၼ်းၽတ်းတီႈ 26၊ ၸၼေႇ ဝၼ်းသဝ်တီႈ 28၊ တၼင်းလႃႇ ဝၼ်းၸၼ်တီႈ 30။ ယဝ်ႉၵေႃႈ လိူၼ် 10 တေၵႂႃႇလပ်း ႁူပ်ႉထူပ်းထိုင်ၺႃး ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 10 လွင်ႈ လိူၼ် 10 လွင်ႈ 15 ၶမ်ႈ ဝၼ်းပုတ်ႉတႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 10 လပ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႆႉ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း လိူၼ် 10 လွင်ႈၼႆႉၶႃႈ။ ၸိူဝ်ႉၸႃႉၵႂႃႇပူႇၸေႃႇမႃးဝႆႉမိူဝ်ႈၼႆႉ မိူဝ်ႈၼႆႉ ပႆႇလီဢဝ်ၾႆးၸပ်းတဵၼ်းတႆႈၼေႃႈ၊ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ တေတႆႈမိူဝ်ႈၽုၵ်ႈ တေလဵင်ႉၸဝ်ႈတီႈၸဝ်ႈတၢင်းပႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပႃး ၵွပ်ႈပိူဝ်ႈဝႃႈ တေဢဝ်ၶမ်းမႃးထႅင်ႈ 2 ၵျၢပ်ႈ ပေႃးၸေးလေး ၼၼ်ႉၼေႃႈ။ မွင်ၵေႃႉၵေႃႈ တေတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၸိူဝ်ႉၸႃႉလႆႈၸူၵ်ႈလႆႈလၢပ်ႈၵၼ် ၸိူဝ်ႉၸႃႉလႆႈၵႃႉဢွင်ႇၶၢႆမၢၼ်ႈၵၼ် ၸိူဝ်ႉၸႃႉလႆႈသိုဝ်ႉလႆႈၶၢႆတီႈလိၼ်ၵၼ် ပဵၼ်ၼင်ႇၼႆၶႃႈ။ ၸိူဝ်ႉၸႃႉလႆႈဢွင်ႇတၢင်းၼမ် ပိူၼ်ႈပွင်ႇၸႂ်လီၶႃႈ။ သိုဝ်ႉလူတ်ႉလႃးၵႃးၶီႇ ပိူၼ်ႈၵေႃႈတႆႈ၊ ပိူၼ်ႈသိုဝ်ႉၶမ်းမႃး ပိူၼ်ႈၵေႃႈတႆႈ။ မိူဝ်ႈလဵဝ် မွင်ၵေႃႉၵေႃႈ မီးပဵၼ် 20 30 ၵျၢပ်ႈၵေႃႈမီးဢႃႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးပိူၼ်ႈၸူႉတုမ်ပွင်လေႃးလႆႈ ဢဝ် ႁဝ်းၶႂ်ႈသိုဝ်ႉႁိူၼ်း ပေႃးၸေးလေး ဢဝ်ၶမ်းၵႂႃႇလႅၵ်ႈပဵၼ်ငိုၼ်းၵႅပ်ႉလဵဝ်ၵူၺ်းဢႃႈ ၵမ်းၵေႃႈလႆႈငိုၼ်းမႃးဝႃႈ။ ၵူၺ်းၼႃႇ ပေႃးသိုဝ်ႉပဵၼ်တီႈလိၼ် ၵႃႈၶၼ်တၢၼ်ႇၽူဝ်းမၼ်းၵေႃႈ ၶိုၼ်ႈယႂ်ႇ။ ၵူၺ်းၼႃႇဝႃႈ ၽိူဝ်ႇၽိူဝ်ႇတေၶၢႆ မၼ်းၵေႃႈတေလႆႈၸႂ်ႉႁူဝ်လိူၼ်ႁူဝ်ပီ မၼ်းၸင်ႇတေလႆႈၶၢႆ ပဵၼ်ၼင်ႇၼႆၶႃႈ။ ၸူမ်းသိူဝ်းၸွမ်းၶႃႈ ၸိူဝ်ႉၸၢတ်ႈလႄႈ တေႃႇငိုၼ်းၶမ်း တေဢဵၼ်ဢၢၼ်းတီႈတေတေႃႉၶဝ်ႈ ၼႂ်းဝၼ်းမိူဝ်ႈၽုၵ်ႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇဝုၼ်ႇပုၼ်ႈၽွၼ်းႁဝ်းၵေႃႈ တေၵႂႃႇပူႇၸေႃႇတီႈၵၢၼ်တီႈၵျွင်းၼၼ်ႉတႄႉ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၵူၺ်း ပေႃးပဵၼ်တီႈၵျွင်းၼေႃႈ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၵႂႃႇတီႈၽၢႆႇဢွၵ်ႇမႄႈၼမ်ႉပိงၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်၊ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် လုၵ်ႉတၢင်းၼႂ်းသုတ်းပုၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႉတၢင်းၼႂ်းသုတ်း တီႈဝဵင်းၵုမ်ၵၢမ် မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ၸွမ်းၵၢတ်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပႃႇသၢင်း ၸႃႉၸိူဝ်းၼႆႉ ယိင်းလႄႈၸၢႆး ၸၢႆးလႄႈယိင်း ၶႅၼ်းတေႃႈ ယုၵ်ႉတူဝ်ယေႃးၶိင်း ပႃးၵၼ်မႃးပူႇၸေႃႇ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ တၢင်းလွႆဢိၼ်းထၼူၼ်းဢေႃႈ တၢင်းၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၸွမ်တွင်း လွႆတဝ်ႈ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽယွင်း ဝႃႈၸႃႉ သထေးႁိူၼ်းယေး ငိုၼ်းၶမ်းၼမ် လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ၸေးၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး တီႈဝၢၼ်ႈၵျေႃႇလႄး ဝၢႆႇၼႃႈမႃးတၢင်းဢွၵ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပူႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မိတ်ႈပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈယဝ်ႉ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်းၵေႃႈယဝ်ႉ ၽယွင်း ဝႃႈၸႃႉ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢၼ်ႇလွတ်ႇၵေႃႈယဝ်ႉ ၸႃႉၸိူဝ်းၼႆႉ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ လႆႈၸုၵ်းမုၼ်း ပွၵ်ႈၵႃႇထႃႇ သၢင်ႈၸႂ်ပၼ် ၼႂ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၶိုင်ပွင်ၸတ်းၵၢၼ်ထတ်းသၢင် ႁႂ်ႈမၼ်းတႅတ်ႈတေႃး သေၶျွင်ႉသေၶျႃႇ တႃႇၽူႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် မိူဝ်ႈလႂ်ၵေႃႈ လႆႈၽိတ်ႈပၢင်းမႃး ၼပ်ႉယမ်ပူႇၸေႃႇၵူဝ်းၵွႆႇ ဝိၼ်ႇဝၢႆႇ ၵျၢင်ႉလီၵမ်လီ ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီ ပတိပတ်ႉတိသႃႇသၼႃႇ ၵျၢင်ႉၵမ်ၼပ်ႉယမ်လီ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၼပ်ႉယမ်ၵူဝ်းၵွႆႇ တေလႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ ၸိူဝ်းၸႃႉမီးတၢင်းတုၵ်ႉၶတူဝ်ၵေႃႈယဝ်ႉ တုၵ်ႉၶၸႂ်ၵေႃႈယဝ်ႉ တုၵ်ႉၶဢၼ်လႂ်ၵေႃႈယဝ်ႉ တီႈႁဝ်းၶႃႈယၢပ်ႇၵိၼ်းမႃး လၢႆပီမိူင်းၵူၼ်းယဝ်ႉ ၼင်ႇႁိုဝ်တေလႆႈၵိလိတ်ႈၵႄႈၶႆ မူၼ်ႉမႄးသေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေလႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ ၵေႃႈပွင်ႇဝႃႈ ၼင်ႇႁိုဝ်ႁဝ်းၶႃႈတေလႆႈတဵတ်ႈယဵၼ်ယူႇၼႂ်းၼိပ်ႉပၢၼ်ႇသဝၼ်မိူင်းၵူၼ်း လွင်ႈၵိၼ် ႁႂ်ႈၸေႉၸုင်ႇ လွင်ႈၼုင်ႈလွင်ႈဝႆ ႁႂ်ႈၸေႉၸုင်ႇ လွင်ႈၵႂႃႇလွင်ႈပႆ ႁႂ်ႈမၼ်းၸေႉၸုင်ႇ ၼႃႈၵၢၼ်ၼႃႈႁိူၼ်း လုၵ်ႈလၢင်းလုၵ်ႈလၢၼ် ႁႂ်ႈမၼ်းၸေႉၸုင်ႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၶီႇၼဵၵ်းတဵၵ်းတဵင် ယႃႉတဝ်ႇၵဝ်းသီႇၵေႇသေႇၼေႇ သမ်ႇမုၵ်ႉတေႃႇၵၼ်။ ၸေႇတၼႃႇပဵၼ်ၼင်ႇၼႆလႄႈ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်။ ပေႃးၸိူင်ႉၼင်ႇၼၼ် ပီႈၼွင်ႉၸႆးပၵၢၼ်မိူင်းၽၢင်ၼႆႉ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၵူၺ်းၶႃႈ။ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇသွင် ပွၵ်ႉသွင် သွႆးသွင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၶူင်းၵၢင်ၵမ်ႇၽႃႇလေႃးၵ ဢမ်ႇဝႃႈ လုၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၼႂ်းလုၵ်ႈၶွင်လေႃးၵီႇယ လွင်ႈၵႃႉလွင်ႈၶၢႆၼၼ်ႉ ပိူၼ်ႈၵေႃႈတေမီးၵၼ်လူး တေသဵတ်ႈၵၼ်ၼႄ ဢဝ်ၵႃႈၼၼ်ႉ တေထႅမ်ပၼ်ၵႃႈၼႆႉ ဢဝ်ၵႃႈၼႆႉ တေယွမ်းပၼ်ၵႃႈၼၼ်ႉ မၼ်းတေလႆႈမီးၼင်ႇၼႆ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၶူဝ်းၵုၼ်ႇ ပဵၼ်ၽၵ်းယိူဝ်ႈၼၢင်းၶဵဝ်ၶႃႈ။ ၵူၺ်းၼႃႇဝႃႈ လွင်ႈတၢင်းၵျၢင်ႉလီၵမ်လီၼပ်ႉယမ် တီႈမၼ်းပဵၼ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃးၵေႃႈယဝ်ႉ ၼပ်ႉယမ်ၵုင်ႇၵူၼ်းမုၼ်ငဝ်း သြႃႇသမႃး တေႇဝတႃႇ ၵုင်ႇမုၼ်ပေႃႈမႄႈၸဝ်ႈၵျေးၸူးၵေႃႈယဝ်ႉ ၵႃႇထႃႇ သြႃႇသမႃး ဢႃႇၸရိယႃႇ တီႈႁဝ်းၶႃႈၼပ်ႉယမ်ၵူဝ်းၵွႆႇၵေႃႈယဝ်ႉ ၸႃႉၸိူဝ်းၼႆႉ မၼ်းဢမ်ႇၸႂ်ႈၶွင်သဵတ်ႈ မၼ်းဢမ်ႇၸႂ်ႈၶွင်ၸိူဝ်း မၼ်းဢမ်ႇၸႂ်ႈၶွင်ထႅမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမၢင်ၵေႃႉ ၵႂႃႇတီႈၼၼ်ႈတီႈၼႆႈ တေလႆႈထႅမ်ဢၼ်ၼၼ်ႉ ဢၼ်ၵႃႈၼၼ်ႉၵႃႈၼႆႉ မၼ်းမီးၶႃႈ လွင်ႈၼပ်ႉယမ်ၵူဝ်းၵွႆႇ။ တၢင်းၼပ်ႉယမ်ၵူဝ်းၵွႆႇ ၼင်ႇပၢတ်ႈၼိုင်ႈ တၢင်းသတ်ႉထႃႇ တေလႆႈပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်သေလႄႈ ၸင်ႇၵွႆႈၵႂႃႇပုၵ်ႈၸေႃႇမႃးၼပ်ႉယမ်ၵူဝ်းၵွႆႇ။ ပေႃးႁဝ်းဢမ်ႇမီးတၢင်းသတ်ႉထႃႇ ပႅၵ်ႉသမ်ႉဝႃႈ တီႈပိူၼ်ႈပၼ်မႃးၼၼ်ႉ ၸႂ်ပိူၼ်ႈ ဢဵၼ်းဢၢၼ်းပိူၼ်ႈ မၼ်းတေဢဵၼ်းဢၢၼ်းႁႂ်ႈမီးၵုင်ႇၵူၼ်းမုၼ်ငဝ်း တၢင်းၶႅၼ်ႇတၢၼ်ႇလႂ်ၵေႃႈယဝ်ႉ သေတႃႉၼႆၵေႃႈ ပေႃးမႃးယူႇၸွမ်းၵူၼ်းဢမ်ႇမီးတၢင်းသတ်ႉထႃႇ ၵေႃႉဢမ်ႇယုမ်ႇယမ် ၵေႃႉဢမ်ႇၼပ်ႉယမ် ဢမ်ႇႁူႉၸၵ်းလွၵ်းလၢႆးၵၢၼ်ၼပ်ႉယမ်ၵူဝ်းၵွႆႇ မၼ်းၵေႃႈမိူၼ်မၢၵ်ႇႁိၼ်ၼႆႉ ပီႈၼွင်ႉႁဝ်းၶႃႈ ဢမ်ႇမီးၵႃႈၶၼ်တၢၼ်ႇၽူဝ်းသင်သေမဵဝ်း မၼ်းဢမ်ႇမီးၵႃႈမီးၶၼ်ၵူၼ်း ၵွပ်ႈပိူဝ်ႈသင် ၵူၼ်းဢမ်ႇဝႆႉၵုင်ႇဝႆႉမုၼ် ဢမ်ႇႁူႉၵုင်ႇႁူႉမုၼ်လွင်ႈၼၼ်ႉသေလႄႈ မၼ်းၵေႃႈဢမ်ႇမီးဢၵျူဝ်းၼမ်ႉတွၼ်းၽွၼ်းလီ။ ပေႃးၸိူင်ႉၼင်ႇၼၼ် ၵၢၼ်ၼပ်ႉယမ်ပုၵ်ႈၸေႃႇၵူဝ်းၵွႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၼင်ႇပၢတ်ႈၼိုင်ႈၵေႃႈ တၢင်းသတ်ႉထႃႇ တေလႆႈပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်သေလႄႈ ၸင်ႇၵွႆႈလႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇ။ ပေႃးၼပ်ႉယမ်ပုၵ်ႈၸေႃႇၵူဝ်းၵွႆႇယဝ်ႉၵေႃႈ မၢင်ၵေႃႉၵေႃႈ တၵ်းတေလႆႈ ဢၵျူဝ်းၼမ်ႉတွၼ်းၽွၼ်းလီ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မၢင်ၵေႃႉလႆႈတၢင်းယူႇလီ မၢင်ၵေႃႉလႆႈတၢင်းမၢၵ်ႈမီးလူး မၢင်ၵေႃႉလႆႈၸူၵ်ႈလႆႈလၢပ်ႈ မၢင်ၵေႃႉပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း မၢင်ၵေႃႉလူင်းဢလၢင်းဢၼ်လႂ်ၵေႃႈ ပဵၼ်ဢၼ်မၢၵ်ႈမီး တူဝ်ႈတွၼ်းၵႂႃႇၼႃႈ။ ၵွပ်ႈပိူဝ်ႈဝႃႈ ဢလၢင်းမၢင်ၵေႃႉၼႆႉ ၼင်ႇပၢတ်ႈၼိုင်ႈ ပိူၼ်ႈႁၵ်ႉတူဝ်ၸဝ်ႈၵဝ်ႇ ႁၵ်ႉလုၵ်ႈႁၵ်ႉမေး ႁၵ်ႉၼႃႈႁိူၼ်းတႃယေး ႁၵ်ႉပေႃႈႁၵ်ႉမႄႈ ၽၢႆႇၽူဝ်ၽၢႆႇမေး ဢမ်ႇသႄႉဢမ်ႇၼႄး ဢမ်ႇယႃႉဢမ်ႇတဝ် ဢမ်ႇၵဝ်းဢမ်ႇမဝ် ဢုၵ်ႉၸႃႇပိၵ်ႉၸေး ၵႂႃႇတေႃႇၵႂႃႇလွင်း ၵႂႃႇလူႉၵႂႃႇသုမ်း ၼၼ်ႉယဝ်ႉ။ ၼင်ႇပၢတ်ႈၼိုင်ႈပိူၼ်ႈမႃးယဝ်ႉ။ ၼင်ႇပၢတ်ႈသွင် ပိူၼ်ႈၶတ်းၸႂ်မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၺ်ႇၸသီႇလႁႃႈပႃး လိူဝ်သေၼၼ်ႉ မဝ်ႇၵႃးမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းမွင်ၽူႈမွင်ပႃး ပိူၼ်ႈမၵ်းမၼ်ႈမၼ်ႈၵိုမ်းယူႇၼႂ်းဢုပေႃးသထသီႇလပႅတ်ႇပႃးထႅင်ႈ ႁဵတ်းႁႂ်ႈပိူၼ်ႈၸဵဝ်းဢွင်ႇ။ မွင်ၵေႃႉၵေႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈ ၼႂ်းၵၢၼ်သၢင်ႈတႃႇၼၸႃႇၵ ႁူႉၸၵ်းမႅင်ႇ ႁူႉၸၵ်းၽႄ ႁူႉၸၵ်းပၼ် ၼႂ်းၶူင်းၵၢင်လေႃးၵ ၼႂ်းၼႃႈႁိူၼ်း ဢမ်ႇလႆႈၵိၼ်ဢိမ်ႇ ၼင်ႇႁိုဝ်တေၵိၼ်ဢိမ်ႇ၊ ဢမ်ႇလႆႈၼုင်ႈဢုၼ်ႇ ၼင်ႇႁိုဝ်တေလႆႈၼုင်ႈဢုၼ်ႇ။ ၼႂ်းႁိူၼ်းၼၼ်ႉ ဢမ်ႇမီးတၢင်းဢိုပ်း လွင်ႈယၢပ်ႇ လွင်ႈၵိၼ်း လွင်ႈၵိၼ်ႇ လွင်ႈၼုင်ႈ လွင်ႈဝႆ ၸေႉၸုင်ႇယူႇတႃႇသေႇ တႃႇၼၸႃႇၵယူႇတႃႇသေႇ။ ဢူဝ်ႈ ၼႂ်းႁိူၼ်းႁဝ်း မၵ်းမၼ်ႈမၼ်ႈၵိုမ်း ယူႇလီမၢၵ်ႈမီးၵၼ် ပိူၼ်ႈၵေႃႈၸွႆႈထႅမ် တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း။ ၼႂ်းမိူဝ်ႈၽွင်းယၢမ်းမၼ်းမႃးထိုင် ပဵၼ်ႁူဝ်သိၼ် ဝၼ်းၽိတ်ႈၼႄႇ ၸႃႉၸိူဝ်းၼႆႉ ဢူဝ်ႈ ၵၢၼ်ၵျွင်းပိူၼ်ႈတေႁဵတ်းဢၼ်ၼၼ်ႉ သၢင်ႈဢၼ်ၼႆႉ ပိူၼ်ႈၵေႃႈလိူၵ်ႈဢဝ် ယွႆးဢဝ် တၢၼ်ႇလီႁဵတ်းလႆႈတၢၼ်ႇလႂ် ပိူၼ်ႈၵေႃႈၶတ်းၸႂ်ၵျိူဝ်းၸႃး မၵ်းမၼ်ႈမၼ်ႈၵိုမ်းယူႇၼႂ်းတႃႇၼ လွင်ႈၸႃႇၵ မႅင်ႇပၼ်ယူႇတႃႇသေႇ ႁဵတ်းႁႂ်ႈပိူၼ်ႈမီးတၢင်းတုၵ်ႉၶ မိူဝ်ႈၽၢၼ်ၵေႃႈယဝ်ႉ မိူဝ်ႈမီးၵေႃႈယဝ်ႉ။ မွင်ၵေႃႉၼႆႉ ပေႃးဢမ်ႇႁူႉၸၵ်းၸႅတ်ႈၸေႈ မီးၵေႃႈယဝ်ႉ ၵေႃႈတုၵ်ႉၶ ဢမ်ႇမီးၵေႃႈတုၵ်ႉၶ။ မၼ်းပဵၼ်ၼင်ႇၼႆ မိူဝ်ႈဢမ်ႇမီး ၵဝ်တေၵိၼ်ဢီႈသင် ၵဝ်တေႁဵတ်းဢီႈသင် ႁႃလဵင်ႉတွင်ႉ မီးမႃး ဢလူဝ်ႇ ၵဝ်ၵေႃႉ ၵေႃႉၼႆႉမႃးဢဝ်ဢုၵ်ႉၸႃႇပိၵ်ႉၸေးၵဝ် ၵဝ်ၵူဝ်ၵေႃႉၼႆႉမႃးၵူတ်ႉဢဝ်ၽူဝ်ၵဝ် ၵဝ်ၵူဝ်ၵေႃႉၼႆႉမႃးၵူတ်ႉဢဝ်မေးၵဝ် ၼၼ်ႉလူး မၼ်းၵေႃႈတုၵ်ႉၶ။ ၵူၺ်းၼႃႇဝႃႈ ပေႃးႁဝ်းလႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇ မၵ်းမၼ်ႈမၼ်ႈၵိုမ်းယူႇတႃႇသေႇ ႁဝ်းၶႃႈၵေႃႈ ဢူဝ်ႈ မၼေႃးၵမ်ႇမၼ်းတေမီးတၢင်းၵႅၼ်ႇၶႅင် ယဝ်ႉၵေႃႈ ပၢႆဢမ်ႇပေႃး ၸႂ်ႁဝ်းၼႆႉ မၼ်းတေၸႅတ်ႈၸၢင်ႈ ပီႈၼွင်ႉႁဝ်းၶႃႈ ဝူၼ်ႉလႆႈတၢင်းတီႈလီၼၼ်ႉၼေႃႈ။ တီႈဝူၼ်ႉလႆႈတၢင်းတီႈလီ လုၵ်ႉတီႈလႂ်မႃးလႃႇ ၵွပ်ႈပိူဝ်ႈပိူၼ်ႈမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈၽႃႇဝၼႃႇ ပိူၼ်ႈၵျိူဝ်းၸႃးယူႇတႃႇသေႇ ဝၼ်းသိၼ်ဝၼ်းၽြႃးဝႃႈ ၵၢင်ၶမ်ႈၸမ်တေၼွၼ်းဝႃႈ တိုၼ်ႇၶိုၼ်ႈမႃးၵၢင်ၼႂ်တဵမ်ၸဝ်ႉ ဢႃႇယုင်ႇၶိုၼ်ႈယဝ်ႉ ပိူၼ်ႈၵေႃႈၶတ်းၸႂ် ၼင်ႈၵမ်ႇမထၢၼ်းၽႃႇဝၼႃႇ တႃႇႁဝ်းပဵၼ်လႆႈၼႂ်းၵမ်ႇၽႃႇ 5 မိၼိတ်ႉ 10 မိၼိတ်ႉ ပိူၼ်ႈၵျၢမ်ႇမႃးယူႇတႃႇသေႇ ပၢႆဢမ်ႇပေႃးလွင်ႈဝႆႈၽြႃးၼႆႉ ပိူၼ်ႈမၵ်းမၼ်ႈမၼ်ႈၵိုမ်းယူႇတႃႇသေႇ ဢိတ်းဢိတ်းဢွၼ်ႇဢွၼ်ႇ 5 မိၼိတ်ႉ 10 မိၼိတ်ႉ ၵၢင်ၼႂ်ၵၢင်ၶမ်ႈ ၸႃႉၸိူဝ်းၼႆႉ ဢွင်ႇဝၼ်းတၢင်းပိူၼ်ႈတႃႇသေႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပၼ်ႁႅင်းၸႂ်ဢေႃႈ ၸူမ်းသိူဝ်းၸွမ်းဢေႃႈ။ ၵၢၼ်ဝႆႈၽြႃး ၽႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်ၶႆႈၵေႃႉၼၼ်ႉၵေႃႈၸဵဝ်းၺႃး ၽႂ်ၵျိူဝ်းၸႃး မီးတၢင်းသတ်ႉထႃးယူႇတႃႇသေႇ။ တႄႇတင်ႈလွင်ႈလႂ်ၵေႃႈ ၶိုၼ်ႈယႂ်ႇတူဝ်းတွၼ်း မၼ်ႈၵိုမ်းၵၼ်ၶႃႈ။ မၼ်ႈၵိုမ်းၸဵမ်တူဝ်ႁဝ်းလႄႈ လုၵ်ႈလၢင်းလုၵ်ႈလၢၼ် မၢၵ်ႈမီးၸီးပွႆးယေး ဢုၵ်ႉၸႃႇပိၵ်ႉၸေး ၵေႃႈဢမ်ႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပဵၼ်ၼင်ႇၼႆဢေႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ ၸႃႉၸိူဝ်းၼႆႉ ပီႈၼွင်ႉတၢင်းမိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸႃႇယဵပ်ႉၶူဝ်းၶိူင်ႈၸႂ်ႉၾႆး။ ပီႈၼွင်ႉတၢင်းမိူင်းပၢဝ်ႉ မႃးပူႇၸေႃႇတီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး မႃးပူႇၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်းမိူဝ်းပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ၼွင်ႉႁွမ်မႄႈထဝ်ႈၵီႇ ယူႇတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူး။ ၼႂ်းဝဵင်းဝဵင်းႁႅင်ၵေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇလႆႈတီႈမႄႈသူၺ်ၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉ ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် ၼႂ်းဝၼ်းမိူဝ်ႈၽုၵ်ႈၼႆႉ ဢဝ်လႅမ်ႈၸဵပ်းၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းပႃး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းသင်လီ ဢမ်ႇႁဵတ်းသင်ၶႃႈ တေသိုဝ်ႉလူတ်ႉလႃးၵႃးၶီႇဢေႃႈ။ ၵမ်းတေမႃးသိုပ်ႇၽတ်းႁေႃး ပျႃးၼႄပၼ်ထႅင်ႈ။ မိူဝ်ႈလဵဝ်ၼႆႉၵေႃႈ ယွၼ်းလေႃႇမုၼ်တူၼ်ၸႂ်ပၼ် မႄႈထဝ်ႈတၢင်းလမ်းပၢင်း ပေႃႈထဝ်ႈတီႈယူႇတၢင်းၵဵင်းႁၢႆး ပၼ်ႁႅင်းၸႂ်တေႃႇၵၼ်ၶႃႈ။ ၶႂ်ႈထွမ်ႇၼမ်ႉၵႂၢမ်းၼၢင်းၼၢင်းထႅင်ႈပုၵ်ႈၼိုင်ႈၶႃႈ။ ႁူႉထိုင်သေပွၵ်ႈမႃးၼႃႈ ၼႆၶႃႈၼေႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈ ၸူမ်းတႄႉတႄႉၶႃႈ။ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၸိူဝ်းၸႃႉလႆႈသျႄးပၼ် သေလႆႈသိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၵၢမ်ႇၸတႃႇ ဝႃႇသၼႃႇ ၸိူဝ်းၸႃႉ ႁဝ်းၶႃႈ လႆႈပဵၼ်ၵူၼ်းဝၼ်း ပွၵ်ႈတေႃႇႁူႉ ဢၼ်ဝႃႈၼၼ်ႉ လႆႈၽႄပဵၼ်သွင်ၶိင်ႇ မီးပွၵ်ႈတေႃႇႁူႉ ၵၢင်ဝၼ်းလႄႈ ၵၢင်ၶိုၼ်း။ ၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူႉ။ ပီႈၼွင်ႉႁဝ်းၶႃႈ ၵိူတ်ႇၺႃးဝၼ်း ပွၵ်ႈတေႃႇႁူႉ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼႆႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူႉ ၵၢင်ၶိုၼ်း ယႃႇႁူႉ။ ပေႃးႁဝ်းၶႃႈ တေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉ တိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် သီႁိူၼ်းသီယေး ပိူၼ်ႈလႄႇၵၼ် ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း။ ပေႃးလွင်ႈဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ် သုင်းသွင်ၸႃႉ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼင် လိူမ်ၸွမ်းမႃးလႆႈ ၼႆႉပိူၼ်ႈလႄႇၵၼ် သုင်းသွင်ၸႃႉ သီလမ် သီမုၼ်ႇထဝ်ႈ မုၼ်ႇၼုမ်ႇ သီၼမ်ႉထၢၼ်ႇ ၼမ်ႉသၵျႃး။ တၢင်းမဵတ်ႉတႃႇတြႃး တေယူႇလူၺ်ႈၵၼ်လႆႈ လႄႇၵၼ် သုင်းသွင်ၸႃႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈ သီသွမ်ႇၼုမ်ႇ ၼႆႉပွၵ်ႈတေႃႇႁူႉ ၵၢင်ၶိုၼ်း ယႃႇႁူႉ။ ပွၵ်ႈတေႃႇႁူႉ ၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၺႃးၼႂ်းဝၼ်း ပွၵ်ႈတေႃႇႁူႉၼၼ်ႉၵေႃႈ ပိူၼ်ႈလႄႇၵၼ် ငိူင်ႉဝႄႈ သီၶွင်ႇ သီပိူၵ်ႇမၢၵ်ႇၸွၵ်း။ ဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ် သုင်းသွင်ၸႃႉ သီသွမ်ႇထဝ်ႈ သွမ်ႇၼုမ်ႇ သီၶမ်း သီၵမ်ႇထဝ်ႈ သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထွင်း တေႁွမ်ပွင်းၼမ် လိူင်ၸွမ်းမႃးလႆႈ လႄႇၵၼ် သုင်းသွင်ၸႃႉ သီမုၼ်ႇထဝ်ႈ မုၼ်ႇၼုမ်ႇ သီၵမ်ႇထဝ်ႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ လႄႇၵၼ် သုင်းသွင်ၸႃႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႆႉပွၵ်ႈတေႃႇႁူႉ ၵၢင်ဝၼ်း။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလဵဝ်ၵူၺ်းၶႃႈ။ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း မႃးၼႂ်းဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵွႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ပုၵ်ႉၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတေႃႇႁူႉၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်းၺႃး ၼႂ်းဝၼ်းပွၵ်ႈတေႃႇႁူႉၵၢင်ၶိုၼ်း ယႃႇႁူႉၼေႃႈ။ ပွၵ်ႈတေႃႇႁူႉၵၢင်ၶိုၼ်း ယႃႇႁူႉ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ထူဝ်းထီႇၺႃး ဝၼ်းၸၼေႇ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်းၺႃး ၼႂ်းဝၼ်းပွၵ်ႈတေႃႇႁူႉၵၢင်ဝၼ်း ပေႃးႁဝ်းၶႃႈပဵၼ်ပွၵ်ႈတေႃႇႁူႉၵၢင်ၶိုၼ်း ယႃႇႁူႉ ၼၼ်ႉၶႃႈယဝ်ႉ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ယဝ်ႉၵေႃႈ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ မႃးတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းမႄႈထဝ်ႈယူင်ႇၵေႃႈလႆႈ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းဢေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်းတူၼ်ႈၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ။ သင်မီးပိၵ်ႇၼွင်ႉၵေႃႈ ၶႂ်ႈမိၼ်ဝႃႈ ၸႂ်ထိုင်ၵၼ်ၼႃႇဝႃႈ တုၵ်းယွၼ်းမႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းရယွင်း ၸိူဝ်းၸႃႉယူႇတၢင်းသၼ်ပႃႇတွင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးၵေႃႉမုင်ႈမွင်းယူႇတၢင်းမိူင်းတႆး သင်မီးပီႈၼွင်ႉၵေႃႈ ၶႂ်ႈမိၼ်ၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၶႂ်ႈဝိၼ်လႄႈ ၶႂ်ႈမိၼ် ဢၼ်လဵဝ်ၵၼ်ၼႆႉ ပေႃႈၸေးလေး ၸႂ်ႈယဝ်ႉၶႃႈ ၵႂၢမ်းႁဝ်း မႂ်းပၢၼ်ၽႂ်ပၢၼ်မၼ်း ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ၵဝ်ႇတေဝႃႈ ၶႂ်ႈမိၼ်ၵေႃႈလႆႈ၊ ပၢၼ်မႂ်ႇတေဝႃႈ ၶႂ်ႈဝိၼ်ၵေႃႈလႆႈ၊ မၼ်းဢၼ်လဵဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၶႃႈ။ ၼႂ်းဝဵင်းၵေႃႈ တီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇ ၸုမ်ႇႁိမ်းၵဵတ်ႉၵႃး တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမေႇထႃႉ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်၊ မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း၊ ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းမႆႇၶႃႈ ပေႃးတေတီႈၵျွင်းၵေႃႈ ၵႂႃႇပုၵ်ႈၸေႃႇလႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ။ ယူႇလုၵ်ႉတီႈႁႃႈ ႁွင်ႈတီႈႁႃႈ ႁွင်ႈတၢင်းၼႂ်းသုတ်း လုၵ်ႉတၢင်းၼႂ်းသုတ်း မီးတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ် ၵျႃႇသပတေး ဝၼ်းၽတ်း တီႈ 19 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃး လိူၼ် 10 လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ဢေႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ။ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပူႇၸေႃႇတီႈလၢင်းၶိူဝ်းၶႃႈ။ ပီႈၼွင်ႉတၢင်းမိူင်းၵိုင် လၢႆးၶႃႈ ၸႃႉၸိူဝ်းၼႆႉၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ မိူင်းတႆးပွတ်းႁွင်ႇဢေႃႈ ၼႄႇၸပ်းလႅၼ်လိၼ် မိူင်းတႆး မိူင်းၶႄႇၶႃႈ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ယဝ်ႉၵေႃႈ ပီႈၼွင်ႉတၢင်းၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ဢၼ်ၼႆႉ တၢင်းမိူင်းတႆးၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတေဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ။ မိူဝ်ႈၽုၵ်ႈသိုဝ်ႉသတ်းလဵင်ႉလႆႈလီၼႃႇၶႃႈ။ ငိူင်ႉဝႄႈၵေႃႈမႃမဵဝ်းလဵဝ် ဢဝ်ၶဝ်ႈၶွၵ်ႇၶဝ်ႈလဝ်ႈၵေႃႈလႆႈလီ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႇၼႂ်းလဝ်ႈပႃး ပဵၼ်ပုၼ်ႈၽွၼ်းလီဢေႃႈ။ တၢင်းႁိူင်းပိူင်းသႂ်ႇၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ပၢတ်ႈ 27 ၸိုဝ်ႈသမၼယၢမ်း ယၢမ်းယီႈလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ႁွင်ႉၶႂၼ်ၶႂၼ်ၵေႃႈမႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈလႆႈလီထူၼ်ႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ ၺႃးလၢႆတိၼ်လၢႆမိုဝ်း တေၸႃႉႁဵတ်းႁႅၵ်ႈလွင်ႈလႂ် တေမီးၵူၼ်းၸွႆႈထႅမ်ပၼ်တင်းၼမ်။ ပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်ႈလႆႈလီ ပဵၼ်ဝၼ်းဢႃႇၼႃႇယႂ်ႇ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈမီးတၢင်းဢုပ်ႉပိူင်ႇၵေႃႈယဝ်ႉ ၸႃႉၸိူဝ်းၼႆႉ ၼင်ႇႁိုဝ်ဢႃႇၼႃႇၵၢၼ်ဢုပ်ႉပိူင်ႇႁဝ်း တေႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇ မိူဝ်ႈလႂ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇတႆႈ ဝၼ်းမိူဝ်ႈၽုၵ်ႈၼႆႉၼေႃႈ။ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လႆႈလီၶႃႈ။ ၶိင်ႇၼႃႇလီႇၵွင်မွင်းယၢမ်း တႃႇတီႈတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း သိုဝ်ႉသႅင်သိုဝ်ႉၶမ်း 9 ၼႃႇလီၵၢင်ၼႂ် တေႃႇထိုင် 10 မူင်းၶႂၢႆး၊ ယဝ်ႉၵေႃႈ ၵၢင်ဝၼ်းတဵင်ႈ 12 ၼႃႇရီ တေႃႇပေႃးထိုင် ဝၢႆးမူင်းၶႂၢႆး သွင်ၶိင်ႇၼႆႉ လႆႈလီၼႃႇၶႃႈ။ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ တႃႇဝုၼ်ႇပုၼ်ႈၽွၼ်း ၸဝ်ႈသၢင်ႇဢွၼ်ႇ ၸဝ်ႈၸၢင်းမႂ်ႇ တီႈလႆႈတွင်ႈထၢမ်ၵၼ်မႃး လွင်ႈႁဵတ်းႁၢင်ႈႁဵတ်းၽၢင် ၵၢၼ်ပဵၼ်ၸဝ်ႈသၢင်ႇၸဝ်ႈၸၢင်း ၵၢၼ်ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၶွင် ၸိူဝ်းၸႃႉပိူၼ်ႈၸေးလေးႁေႃးလိၵ်ႈဝႃႈ ၸႃႉၸိူဝ်းၼႆႉ ပဵၼ်သၢင်ႇလွင်းဝႃႈ ၸႃႉၸိူဝ်းၼႆႉ မၼ်းပွင်ႇဝႆႉႁင် ပေႃႈၸေးလေး ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း တေမႃးသပ်းလႅင်းၼႄပၼ် ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၶႃႈ တွင်ႈထၢမ်မႃး ၵေႃႈတေသပ်းလႅင်းၼႄပၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်းတိူင်ႇ မိူဝ်ႈလႂ်ၽိတ်ႈပၢင်း ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ သူးတွင်းတိူင်ႇ တေဢမ်ႇၽိတ်းပိူင်ႈ ႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းလႄႈ ၶေႃႈပိၺ်ႇၸႃႇသီႇလႁႃႈပႃး ၵဵဝ်ႇၸႃးလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃးၼၼ်ႉ ႁႂ်ႈပဵၼ်တၢင်းဢွင်ႇ တၢင်းလႅင်းပၢင်ႇၼၼ်ႉၵေႃႈ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅၼ်းတေႃႈ လႆႈထွင်ႇပိုင်ႈပၼ် ၵႃႇယ ဝၸီႇ မၼေႃးၵမ်ႇ တင်းၽူဝ်တင်းမေး တင်းၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ပၢႆးမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ။ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။